မႂ်ႇသုင်တႆးၵေႃႉၶဝ် ၸိူဝ်းပႂ်ႉတူၺ်းၼႂ်းယူႇထုပ်ႉ တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ပွၵ်ႈၵၢၼ်မိူဝ်းၶိုၼ်းၶႃႈၼေႃႈ၊ ပွၵ်ႈၵၢၼ်မိူဝ်းႁွင်ႈၶိုၼ်းမိူဝ်ႈၼႆႉ တေထၢႆႇဝႆႉၸွမ်းတၢင်း တီႈဢၼ်ႁဝ်း ဢၼ်ၼၼ်ႉၶႃႈ တေမိူဝ်းၼႆၶႃႈၼေႃႈ။ ၶီႇၵႃးၼႆႉ လုၵ်ႉတီႈၵၢၼ်မိူဝ်းတီႈႁွင်ႈၵေႃႈ တေႁိုင်ယူႇ ၶၢဝ်းယၢမ်း 1 ၸူဝ်ႈမူင်းၶႃႈၼေႃႈ၊ ၶၢဝ်းယၢမ်း 1 ၸူဝ်ႈမူင်း 1 ၸူဝ်ႈမူင်းၵေႃႈ ဢမ်ႇၸႂ်ႈ မိူၼ်မွၵ်ႈၶိုဝ်း 45 မိၼိတ်ႉ ၶႃႈၼႆၶႃႈ။ ၵွပ်ႈမၼ်းလႆႈသူင်ႇၵူၼ်း မိူၼ်ၸိူင်ႉ ပတ်ႉၵႃး YBS ပတ်ႉၵႃး တႃႈၵုင်ႈၼႆႉ မၼ်းလႆႈသူင်ႇၵူၼ်း တီႈပွၵ်ႉ တီႈယွမ် ၸိူင်ႉၼႆၶႃႈၼေႃႈ။ ၵွပ်ႈၸိူင်ႉၼၼ် မၼ်းတေလႆႈၸႂ်ႉၶၢဝ်းယၢမ်းႁိုင်ဢိတ်း။ တေႃႈလဵဝ်ၶႃႈ တေဢွၼ်ၵႂႃႇထၢႆႇ ဢၼ်ထၢႆႇၼႄႁိူၼ်း မၼ်းတေ ၵႃးႁဝ်းၼႆႉ မၼ်းတေလဵပ်ႈၶဝ်ႈဢၼ်ၼႂ်းဝဵင်းၶႃႈၼေႃႈ။ တီႈႁိူၼ်းၼႃႇ ဢၼ်ၶႃႈၼႄဝႆႉၶမ်ႈၼၼ်ႉ ယဝ်ႉၵေႃႈ ႁိူၼ်းတႅၵ်ႈတၢင်ႇဢၼ်ထႅင်ႈ မီးလၢႆၸၼ်ႉဝႆႉၶႃႈၼေႃႈ။ တၢမ်းၶမ်ႈၸိူင်ႉၼႆ ၵွပ်ႈပိူဝ်ႈဝႃႈ မၼ်းႁၢင်ႈလီၶႃႈၼေႃႈ၊ ၾႆးမၼ်းၵေႃႈ ပိူၼ်ႈလႆႈသႂ်ႇမႃးၽိူဝ်ႇ ပေႃးၵၢင်ဝၼ်းၼႆႉ မၼ်းပေႃးၶိုၵ်ႉၶၢၵ်ႈၶႃႈၼေႃႈ။ ဢေႃႈၶႃႈ ပႂ်ႉတူၺ်းၶႃႈ။ ဢေႃႈ ၵမ်းၼႆႉ တေႃႈလဵဝ် တေၶဝ်ႈဝဵင်းၵႂႃႇၶႃႈၼေႃႈ၊ ၸမ်တေၶဝ်ႈဝဵင်း တေၶိုၼ်ႈၶူဝ်ၵႂႃႇၶႃႈယဝ်ႉ။ တေႃႈလဵဝ် တေမီးၶၢင်ႈဝႆႉ တေၶဝ်ႈဝဵင်းၵမ်းၸဝ်ႈ တီႈၼႆႈၼႆႉ ပဵၼ်ဝဵင်းဢဝ်ၵွၼ်ႇၶႃႈ ၵူၺ်းၵႃႈဝႃႈ မၼ်းပႆႇၽႅဝ်ၸမ်ၶႃႈၼေႃႈ၊ မၼ်းပႆႇၽႅဝ်ၸမ်တီႈႁိူၼ်းၼၼ်ႉ ယၵ်ႉပႆႇပေႃးႁၼ်လီ။ ဢေႃႈ ၵမ်းၼႆႉ ၸမ်တေၽႅဝ်ၶႃႈ ထႅင်ႈဢိတ်းၼႆႉ။ တီႈၼႆႈတေပဵၼ်တီႈၶူဝ်ၶႃႈၼေႃႈ၊ ၶူဝ်လူင်ၶႃႈၼၼ်ႉ။ ၼႆႉပဵၼ်သဵၼ်ႈတၢင်းလူင်ၶႃႈၼေႃႈ၊ သဵၼ်ႈတၢင်းလူင် ၵေႃႈ ႁၢႆးဝေးဢၼ်ၼၼ်ႉၼႃႇ။ ၵႅမ်ႇမၼ်းသၼ်ႇၼႆ။ မၢၼ်ႇၵႃးၼႆႉ မၼ်းပေႃးႁၼ်လီၵၼ်ၼႆႉ၊ မၢၼ်ႇၵႃးၼႆႉ မၼ်းပေႃးၸႅင်ႈ ပႆႇႁၼ်ယၢပ်ႇၼႆႉ။ တဵၵ်းထႆႇၸိူင်ႉၼႆဢႃႈ။ ၶႃႈၼေႃႈ ၾႆးႁၢဝ်ၶၢင်ႈလီၼႃႇၶႃႈၼေႃႈ။ ၼႆႉမီး တေပွတ်းတၢင်းၼႆႉၶႃႈၼေႃႈ၊ ပွတ်းတၢင်းၼႆႉ။ တူၺ်းၶႃႈ ႁိူၼ်းလင်ၼၼ်ႉၶႃႈ သီၸီးမဵဝ်းၶႃႈၼၼ်ႉၼေႃႈ။ ဢေႃႈၶႃႈ ၽၢႆႇတၢင်းပုၼ်ႉၵေႃႈ ဢေႃႈ ၼႆၶႃႈၼေႃႈ တီႈဝဵင်း တီႈႁိူၼ်းၶဝ်ၸိူဝ်းၼႆႉ ႁိူၼ်းၼႆႉ ပိူၼ်ႈတိုၵ်ႉၵေႃႇၶိုၼ်ႈမႂ်ႇ ပိူၼ်ႈတိုၵ်ႉၵေႃႇၶိုၼ်ႈမႂ်ႇမႂ်ႇထႅင်ႈ မီးထႅင်ႈတင်းၼမ်ၶႃႈၼေႃႈ ႁိူၼ်းၸိူဝ်းၼႆႉ။ ၼႆႉမၼ်းပဵၼ်ၽၢႆႇတၢင်းပုၼ်ႉၶႃႈၼေႃႈ၊ ၽၢႆႇၶၢင်ႈႁိမ်းတၢင်းၼႆႉ။ ႁိူၼ်းၶဝ်တူၺ်းၼၼ်ႉ ၸိူဝ်းၼၼ်ႉ ၵေႃႇပႆႇယဝ်ႉၶႃႈၼၼ်ႉ၊ ပိူၼ်ႈသႂ်ႇၾႆးဝႆႉၶႃႈၼၼ်ႉ။ ၼၼ်ႉလႆႈယဝ်ႉ။ ၼႆႉပဵၼ်ဢွမ်ႇၶွင်ၶဝ်ၵေႃႈ ဢွမ်ႇၼမ်ႉမၼ်းၶဝ်ၼႆႉတူၺ်း။ ၼၼ်ႉၶႃႈၼေႃႈ ႁိူၼ်းဢၼ်ၶဝ် ဢၼ်ႁဝ်းႁၼ်မိူဝ်ႈၵၢင်ဝၼ်းၶႃႈၼေႃႈ။ ဢေႃႈ ၼႆႉၶဝ်ၶိုၵ်ႉၼႃႇၶႃႈၼႆႉ ႁိူၼ်းလူင်ၼႆႉ။ ဢၼ်ၼႆႉၵေႃႈ ႁၼ်ၼေႃႈ ဢေႃႈ ႁၼ်ၼေႃႈ ဢေႃႈ သီၶိုၵ်ႉထူၼ်ႈၶႃႈၼေႃႈ။ ဢလူဝ်း ၵႅမ်လင် ၼႆဝႆႉလႃႇမႃး သီၶိုၵ်ႉထူၼ်ႈၶႃႈၼေႃႈ။ ၼႆၵၼ် ၼၼ်ႉၶႃႈ ၶဝ်ၵွၵ်ႇၼမ်ႉၶဝ်ႈမႃးၼႂ်းဝဵင်းၶႃႈၼေႃႈ။ ၼမ်ႉၼၼ်ႉၸႂ်ႈဢွၵ်ႇဝႆႉ ၶဝ်ၵွၵ်ႇၶွင်ၶဝ်မႃးၶႃႈၼႃႇ။ ၼႆႉၼမ်ႉပၢင်ႇလၢႆႇၶႃႈၼေႃႈ။ ၼႃႈႁိူၼ်းၼၼ်ႉၼေႃႈ ႁၼ်မိူဝ်ႈၵႆႈၼႃႇ လဵပ်ႈၵႂႃႇတၢင်းၼႆႉၶႃႈၼေႃႈ။ ၼႆႉပဵၼ်ၶူဝ်လူင်ၶႃႈ ၶူဝ်ၵႆႇၵၼ်ၶိုၼ်ႈတၢင်းၼၼ်ႉၼႃႇ။ ၶူဝ်ၶႃႈၼႃႇ ၼႆႉပဵၼ်ၶူဝ် ၼႃႈႁိူၼ်းၶဝ်ၼႃႇ။ ၾႆးသီၶိုၵ်ႉၼႃႇၶႃႈၼေႃႈ တူၺ်းၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းပႆႇယဝ်ႉ ၸိူဝ်းပႆႇလႆႈႁၼ် တၢင်ႇတၢင်ႇၼႆႉ ဝၢင်းပွၵ်ႈတၢင်ႇၶဝ်ၼႆႉ မၢႆတေႉၶႃႈၼေႃႈ။ မၢႆတေႉ ၸိူဝ်းမႃးတူၺ်းၵေႃႈႁၼ် ၸိူဝ်းဢမ်ႇမႃးတူၺ်းၵေႃႈဢမ်ႇလႆႈႁၼ်မၼ်း။ မၼ်းလီၶဝ်ႈၸႂ်ၶႃႈၼေႃႈ။ ႁိူၼ်းၶဝ်ၸိူဝ်းၼႆႉ ၶဝ်သႂ်ႇၾႆးၸိူဝ်းၼႆႉၼႃႇ။ ဢၼ်မႅၼ်ႈ ဢၼ်ၶဝ်ဝႃႈ ဢၼ်ၶႃႈထၢႆႇၼႄၶမ်ႈၼၼ်ႉၶႃႈၼေႃႈ။ ၼႆႉပဵၼ် ၼႃႇ Burj Khalifa ႁိူၼ်းတႅၵ်ႈသုင်သုတ်းၼႂ်းလုမ်ႈၾႃႉၼႆႉၶႃႈၼေႃႈ။ ၼႆႉႁဝ်းမႃးၸမ်ဢဝ်ၶႃႈ။ ပေႃးယူႇတီႈၼႆႈတူၺ်းလႆႈ ႁၢင်ႈႁၼ်ၸမ်ၸမ်ဝႆႉၶႃႈၼေႃႈ။ တီႈတဵင်ႈၼႆႉ ပေႃးပႆၵႂႃႇလႄႈ ၵႆၵႆၵၼ်ၼႆႉၼေႃႈ။ ၼႆႉပဵၼ်ၶူဝ်ၶၢမ်ႈၶႃႈၼႃႇ။ ႁိူၼ်းလူင်ပိူၼ်ႈ ႁိူၼ်းလူင်ပိူၼ်ႈၶႃႈၼႃႇ။ ၸိၵ်းၼၼ်ႉၼႃႇ ၵႃႈထွင်ႇၸိၵ်းၼႃႇ။ ဢူဝ်ႈ ၶိုၵ်ႉတွၼ်းၼေႃႈ။ သီၾႆးၼႆႉ ၶႃႈလႆႈၸႂ်ၼႃႇၶႃႈၼေႃႈ၊ သီဢၼ်ၶဝ်သႂ်ႇၼႆႉၶႃႈၼေႃႈ။ ၾႆးမၼ်းၶိုၵ်ႉတွၼ်း မၼ်းလီတူၺ်း လီယဵမ်ႈၼေႃႈ။ ၼွင်ႉၼၼ်ႉလႄႈ လွင်ႈတၢင်းၼႂ်းထႆးဢဝ်ၼႃႇ။ ၸမ်ပွၵ်ႈၼေႃႈ မၼ်းဝေႃးဝေႃး ယင်းဢမ်ႇႁၼ်ၼေႃႈ။ မၼ်းၼႃႇ ၶႂ်ႈဝႃႈဝႆႉၶႃႈၼေႃႈ မၼ်းဢမ်ႇႁၼ်လီ။ လႆႈၵိၼ်ၶဝ်ႈယဝ်ႉ။ ဢေႃႈ ၼႆၶႃႈၼေႃႈ ပိူၼ်ႈၵဵဝ်ႇၺႃႇၼႆႉၵေႃႈ ပိူၼ်ႈၶဝ်ႈသင် သင် ၵဵဝ်ႇၺႃႇၵႃးပိူၼ်ႈၼႃႇ။ သီၾႆးဢၼ်ၶဝ်ႁၢင်ႈၶိူင်ႈ မၼ်းၶႅမ်ႉၶိုၵ်ႉ။ ဢေႃႈ ၽၢႆႇတၢင်းမုၼ်းၶႃႈ ၸိၵ်းလႅင်လႅင် ၶိုၼ်ႈလႅင်ၶိုၼ်ႈ။ တူႇပၢႆးၼႆႉၵေႃႈ လူင်ပွင်ၸိုင်ႈၶဝ်ဝႃႈ ဢၼ်ၶေႇ သတဵၵ်ႉၼႃႇ။ တူႇပၢႆးၼႆႉ ပဵၼ်သတဵၵ်ႉဢၼ်ၼိုင်ႈ ပဵၼ်ဝဵင်းဢၼ်ၼိုင်ႈ။ ဢၼ်ၶဝ် ဢၼ်ၶေႇ ၼိဝ်းယွၵ်ႉၼႃႇ။ ၶေႇဢႃႇလႆႈ ၼိဝ်းယွၵ်ႉၼႆႉၶႃႈ။ ၵမ်းၼႆႉ တေပူၼ်ႉၶႃႈၼေႃႈ။ ၶွပ်ႈၸႂ်ပီႈၼွင်ႉ ၽူႈပၼ်ႁႅင်း ၼႂ်းယူႇထုပ်ႉ တင်းၼမ်သဵင်ႈ။ သင်ဝႃႈတႄႉၵေႃႈ ၶဝ်လႆႈၸႂ်ဝီႇတီႇဢူဝ်ႇၼႆႉ ၶႅၼ်းတေႃႈ တဵၵ်းလၢႆႉ လႄႈ တဵၵ်းပၼ် သပ်ႉသၶရၢႆႉ သေၵမ်းၶႃႈ။ တေႃႈလဵဝ်ၵေႃႈ သပ်ႉသၶရၢႆႉမၼ်း မီးဝႆႉႁဵင်ပၢႆယဝ်ႉၶႃႈ။ လူဝ်ႇထႅင်ႈ ၶၢဝ်းယၢမ်းတူၺ်းမၼ်းၶႃႈၼေႃႈ။ ၶဝ်ဝႃႈ watch hours ၼႆၼၼ်ႉ လႄႈ တေတၢင်ႇယွၼ်းငိုၼ်းလႆႈယဝ်ႉၶႃႈ။ ၶွပ်ႈၸႂ်ပီႈၼွင်ႉ မႃးတူၺ်းပၼ်ႁႅင်း ၼႂ်းယူႇထုပ်ႉၼႆႉ တင်းၼမ်သဵင်ႈ။ တၢင်ႇပွၵ်ႈမႃးၵေႃႈတေ ယင်းၵေႃႈ တေတၢင်ႇဝၼ်းတီႈၵႃလီႇ ၸၼ်ႉထႅင်ႈတင်းၼမ်ၶႃႈၼေႃႈ။ ယဝ်ႉၵေႃႈ ပေႃးၵႆႉၵေႃႈ တေတၢင်ႇလွင်ႈဝၢၼ်ႈလွင်ႈသွၼ် ႁဵၼ်းဢင်းၵိတ်ႉၶႃႈၼေႃႈ။ တၢင်းၼႆႉတႄႉ ပဵၼ်တၢမ်းၶမ်ႈ တီႈဢၼ်ၶႃႈထၢႆႇဝႆႉ ဝီႇတီႇဢူဝ်ႇမၢႆ 2 မိူဝ်ႈသိုၼ်း ႁိုဝ် မိူဝ်ႈဝႃးၵေႃႈ ဢမ်ႇႁူႉၶႃႈၼေႃႈ။ ၼႆႉ ဢၼ်ၵၢင်ဝၼ်းမၼ်း လႆႈလႆႈႁၼ်ယဝ်ႉ ၵေႃႈဝႃႈ ဢၼ်တၢမ်းၶမ်ႈၼႆႉ ပဵၼ်လႆႈႁၼ်ၼႆၶႃႈၼေႃႈ။ ၵဝ်ဝႆႉၼႃႇလႃႈ တေႃႇ ပေႃးဢမ်ႇတၼ်းၶိုတ်းဝႃႈ။ သီၾႆးထွင်ႇၼႆႉ ၵေႃႈၼႆႉ သီၾႆးတီႈႁိူၼ်းမၼ်း ႁၼ်ၼေႃႈ ႁႂ်ႈႁၼ်လီလီဢေႃႈ။ ၼႆႉၼေႃႈ မႃး တေႃႈလဵဝ်ၵေႃႈ ၵိုတ်းဝႆႉ။ သီၶိုၵ်ႉလီၼႃႇၶႃႈၼေႃႈ။ တေႃႈၶႃႈၼႃႇ ၶႂ်ႈၸၼ်မႃး ၵိုတ်းတေႃႈၶႃႈၼႃႇ။ ဢေႃႈၶႃႈ ၶွပ်ႈၸႂ်ပီႈၼွင်ႉ ၽူႈပၼ်ႁႅင်း ၼွင်ႉၼွင်ႉသဵင်ႈ။ တိုၵ်ႉထၢႆႇလႆႈၼႃႇ ယူႇတၢင်းပွတ်းႁူဝ်ၼႆႉၶႃႈၼႃႇ။ တူၼ်ႈမႆႉၸိူဝ်းၼႆႉ လပ်ႉၼႃႇ မၼ်းဢမ်ႇႁၼ်။ ဢေႃႈ ၼႆႉဢမ်ႇပဵၼ်ၵျွင်းၼၼ်ႉၶႃႈၼေႃႈ၊ ၵျွင်းၶဝ်ၶႃႈၼႃႇ၊ ၵျွင်းၶဝ် တီႈၶဝ်ၼပ်ႉယမ်ၼႃႇ၊ ဢၼ်ၼၼ်ႉ ၵျွင်းၶဝ် ၵျွင်းၶဝ်ၼေႃႈ။ တေႃႈလဵဝ် လႆႈလၢႆမူင်းၶႃႈၼႆႉ တူၺ်းလီ လႆႈ 9 မူင်းၶိုင်ႈၶႃႈၼေႃႈ၊ 9 မူင်းၶိုင်ႈၶႃႈ။ ဝီႇတီႇဢူဝ်ႇၵေႃႈ မီး 10 မိၼိတ်ႉပၢႆၶႃႈၼေႃႈ၊ တေယွၼ်းပေႃးတီႈၼႆႈၵွၼ်ႇၶႃႈ။